မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ႁဝ်းၶႃႈ ၸုမ်းယွတ်ႈၼုမ်ႇၶႃႈၼေႃႈ ၸုမ်းသိုဝ်ႇၼုမ်ႇ ၶႂ်ႈယွၼ်းထၢမ် မႃးတွင်ႈထၢမ်မႄႈၶူး ၵဵဝ်ႇၵပ်းလွင်ႈပၢင်လိူၵ်ႈတင်ႈ ပီ 2010 ၼႆႉၶႃႈ။ ၶေႃႈ ႁဝ်းၶႃႈ တေမီးယူႇၸဵတ်းၶေႃႈၶႃႈ မႄႈၶူးၶႃႈ။ ဢဝ်ၶေႃႈထီႉၼိုင်ႈၼႆႉ ႁဝ်းၶႃႈ တေၶႂ်ႈယွၼ်းထၢမ်မႄႈၶူးဝႃႈ ပၢင်လိူၵ်ႈတင်ႈဢၼ်ၼၼ်ႉ မၼ်းပွင်ႇသင်ၼႆၶႃႈ။ ပၢင်လိူၵ်ႈတင်ႈၼႆႉၼႆႉ မၼ်းၵဵဝ်ႇၵပ်းလူၺ်ႈလွၵ်းလၢႆးႁဵတ်းသၢင်ႈ ၼႂ်းပိူင်တီႇမူဝ်ႇၶရေႇသီႇ ပဵၼ်လွၵ်းလၢႆး ၵူၼ်းတင်းၼမ် ဢွၼ်ၵၼ်လိူၵ်ႈႁႃ ၽူႈဢွၼ်ႁူဝ် ဢမ်ႇၼၼ်ၵေႃႈ ႁွင်ႉဝႃႈ ၶုၼ်ဢုပ်ႉပိူင်ႇၽွင်းငမ်းမိူင်း။ ၶုၼ်ၵေႃႉၼၼ်ႉ မၼ်းပဵၼ်သင်ၼႃႇ ႁဝ်းလိူၵ်ႈႁႃၵူၼ်းၵေႃႉဢၼ်တေႁဵတ်းသၢင်ႈလၢတ်ႈၸႃ ႁႃပုၼ်ႈၽွၼ်းပၼ်ႁဝ်းလႆႈၼႃႇ။ ပေႃးဝႃႈ တီႇမူဝ်ႇၶရေႇသီႇ တီႇမူဝ်ႇၶရေႇသီႇၼႆႉ မၼ်းပဵၼ်ၵႂၢမ်းၵရိၵ်ႈ ၸဵမ်မိူဝ်ႈ 400 ထိုင် 500 BC ပုၼ်ႉ မၼ်းတႄႇမီးမႃး။ မၼ်းပွင်ႇဝႃႈသင်ၼႃႇ မၼ်းပွင်ႇဝႃႈ ဢႃႇၼႃႇၵူၼ်းမိူင်း ဢၼ်မီးၵႃႈၶၼ်ၽဵင်ႇပဵင်းၵၼ်ၼၼ်ႉ မႃးလိူၵ်ႈႁႃၶုၼ် ဢမ်ႇၼၼ်ၵေႃႈ ၽႄဢႃႇၼႃႇဝႆႉၼႂ်းၵူၼ်းမိူင်းၶိုၼ်း ႁႂ်ႈဢွၼ်ႁူဝ်ၶိုၼ်းၵူၼ်းမိူင်း ဢမ်ႇႁႂ်ႈဢႃႇၼႃႇၵႂႃႇတူၵ်းတီႈၵေႃႉလဵဝ် ၸုမ်းလဵဝ်သေလႄႈ တႄႉၵိၼ်ၵူၼ်းမိူင်းလႆႈ။ ဢၼ်ၼႆႉပဵၼ်တီႇမူဝ်ႇၶရေႇသီႇ။ ၵွပ်ႈပိူဝ်ႈၼၼ်လႄႈ ပေႃးတေဝႃႈသိုဝ်ႈသိုဝ်ႈမၼ်း ပၢင်လိူၵ်ႈတင်ႈဢၼ်ဝႃႈၼႆႉ ဢဝ်ဢႃႇၼႃႇၵူၼ်းမိူင်းတင်းသဵင်ႈၼၼ်ႉ မႃးလိူၵ်ႈႁႃ ၽူႈတေႁဵတ်းသၢင်ႈလၢတ်ႈၸႃပၼ်ၽွၼ်းလီတႃႇၶဝ် ဢၼ်ၶဝ်ၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈလႆႈၶႂ်ႈပဵၼ် ႁႂ်ႈပဵၼ်မႃးၸွမ်းၼင်ႇၵၢင်ၸႂ်ၶဝ်ၼၼ်ႉဢေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈ ပေႃးဝႃႈႁဝ်းၶႃႈတေၵႂႃႇတွၼ်ႈၶႅပ်းၵၢင်ၸႂ်ၼႆႉ ႁဝ်းၶႃႈ ၵူၼ်းမိူင်းႁဝ်းၶႃႈ ထုၵ်ႇလီႁူႉဢွၼ် ဢီႈသင်ဢွၼ်တၢင်းၼႆၶႃႈ ၵွၼ်ႇႁဝ်းၶႃႈတေၵႂႃႇလိူၵ်ႈ ၶႅပ်းၵၢင်ၸႂ်ၶႃႈ။ တႃႇတေတွတ်ႈၶႅပ်းၵၢင်ၸႂ်ၼႆႉ ပၵ်းပိူင်ဢၼ်တႃႇတေႁဵတ်းႁိုဝ်တွတ်ႈ တေတွတ်ႈၸိူင်ႉႁိုဝ်ၼႆလႄႈ ၸွမ်းၼင်ႇလူင်ပွင်ၸိုင်ႈၶဝ်ပိုၼ်ၽၢဝ်ႇဝႆႉဢေႃႈ။ ယူႇတီႈသုၼ်ႇတူဝ်ၵဝ်ၶႃႈႁၼ်ထိုင်တႄႉ ၵူၼ်းမိူင်းႁဝ်းလူဝ်ႇလီႁူႉသင်ဝႆႉလႃႇ။ ၼိုင်ႈ တွင်ႇႁဝ်းမီးၵႃႈၶၼ်ၽဵင်ႇပဵင်းၵၼ်ယဝ်ႉႁိုဝ်ၼႃႇ။ မိူဝ်ႈၵႆႈဢၼ်ဝႃႈလိူၵ်ႈတင်ႈၼၼ်ႉ ႁဝ်းမီးၵႃႈၶၼ်ၽဵင်ႇပဵင်းၵၼ်ၼမ် ၵႃႈၶၼ်သဵင်ႁဝ်းၼႃႇ ၵူႈၵေႃႉမီးၼိုင်ႈသဵင်ၵႂႃႇတွတ်ႈလႆႈ ၼႆႉၵႃႈၶၼ် ၸွင်ႇႁဝ်းပႃးမီးၼႄၵႃႈၶၼ်ဢၼ်ၼၼ်ႉ။ ၼင်ႇႁိုဝ်တေမီးၵႃႈၶၼ်ဢၼ်လႂ်ၼၼ်ႉ ဢၼ်ၼၼ်ႉလႆႈၼၼ်ႉ ၸွင်ႇႁဝ်းပႃးမီး ၼင်ႇဢၼ်လူဝ်ႇမီးမၼ်းၼႄႇ။ မိူၼ်ၼင်ႇဝႃႈ မၢတ်ႈပုင်ႇတိၼ်ႇၼႂ်းမိူင်း သၢႆမၢႆၸရၢင်းၵူၼ်းၼႂ်းမိူင်း ၸွင်ႇႁဝ်းပႃးမီး။ တီႈဢၼ်ႁဝ်းယူႇၼၼ်ႉ သမ်ႉ ၸွင်ႇပႃး ပဵၼ်တီႈဢၼ်ပိူၼ်ႈတေမႃးတင်ႈပုင်းႁေပၼ်ႁဝ်းလိူၵ်ႈလႆႈ။ သၢမ် ၸွင်ႇႁဝ်းသမ်ႉႁူႉဝႃႈႁဝ်းတေလိူၵ်ႈၽႂ်၊ ၸွင်ႇႁဝ်းပႃးမီးၼမ်ႉၵတ်ႉႁူႉဝႃႈႁဝ်းတေလိူၵ်ႈၽႂ် ၵေႃႉလႂ် ပႃႇတီႇၸုမ်းလႂ် ၸိူဝ်းလႂ်တေပဵၼ်ၽွၼ်းလီတႃႇႁဝ်း။ ပေႃးဝႃႈပႃႇတီႇၸုမ်းၼၼ်ႉ မၼ်းမႃးႁေႃးမႃးလၢတ်ႈ ႁဝ်းလူဝ်ႇႁူႉဝႃႈ မၼ်းတေဢၢၼ်းႁဵတ်းဢီႈသင်ပၼ်ႁဝ်း။ ဢၼ်မၼ်းလၢတ်ႈၼၼ်ႉ ၸွင်ႇမၼ်းတေမီးၼမ်ႉၵတ်ႉႁဵတ်းပၼ်ႁဝ်းလႆႈတႄႉ၊ ဢမ်ႇၼၼ်ၵေႃႈ ၸွင်ႇမၼ်းတေႁတ်းႁဵတ်းပၼ်ႁဝ်းလႆႈတႄႉ၊ ၸွင်ႇမၼ်းတေမီးသုၼ်ႇႁဵတ်းပၼ်ႁဝ်းလႆႈတႄႉ။ ပေႃးႁဝ်းႁူႉဝႃႈ ၸႂ်ႈယဝ်ႉ ၶဝ်ၸဝ်ႈၼႆႉ တေႁဵတ်းပၼ်ႁဝ်းလႆႈတႄႉယူႇ၊ မီးၼမ်ႉၵတ်ႉႁဵတ်းလႆႈယူႇ ပေႃးၼႆၵေႃႈ မၼ်းဢမ်ႇသုမ်းၵႃႈၶၼ်ဢၼ်ႁဝ်းမီးဝႆႉလႄႈ ႁဝ်းၵႂႃႇတွတ်ႈပၼ်ၶဝ်ၸဝ်ႈ။ သင်ဝႃႈ ဢၼ်ႁဝ်းမီးဝႆႉၼႆႉလႄႈ ႁဝ်းၵေႃႈသမ်ႉဢမ်ႇႁူႉၵႃႈၶၼ်မၼ်းသေ ႁဝ်းၵႂႃႇတွတ်ႈပၼ်ၵူၼ်းၽိတ်းၵေႃႈ ၸၢင်ႈမႃးပဵၼ်ၽေးႁဝ်း။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၵူၼ်းမိူင်းႁဝ်း ၶေႃလူဝ်ႇႁူႉဝႆႉဝႃႈ ၵူၼ်းၵေႃႉဢၼ်ႁဝ်းတေလိူၵ်ႈၼၼ်ႉ တေပဵၼ်ၵူၼ်းလီဢွၼ်ႁူဝ်ႁဝ်းၼႄႇ၊ ဢမ်ႇၼၼ်ၵေႃႈ တေပဵၼ်ၽီလူင်မႃးၵိၼ်ႁဝ်းၼႄႇ။ ဢၼ်ၼႆႉ လမ်ႇလွင်ႈသေပိူၼ်ႈသုတ်း။ ဢေႃႈၶႃႈ ယွၼ်းႁႂ်ႈမႄႈၶူး လၢတ်ႈၼႄႁဝ်းၶႃႈ မိူၼ်ၸိူင်ႉၼင်ႇဝႃႈ ပိုၼ်းပၢင်လိူၵ်ႈတင်ႈ ဢၼ်ပူၼ်ႉမႃးလႄႈ မိူၼ်ၸိူင်ႉၼင်ႇဝႃႈ တိုဝ်ႉတၢင်း ပႃႇတီႇၸၢဝ်းၶိူဝ်းၶႃႈၼႆႉ တွင်ႈတေမီးၼႆၶႃႈ၊ ပိူၼ်ႈတႃႇတေပေႉပၢင်လိူၵ်ႈတင်ႈၵမ်းၼႆႉၼႆၶႃႈ။ ပေႃးဢဝ်ပိုၼ်းလိူၵ်ႈတင်ႈဝႃႈၼႆ ႁဝ်းလႆႈလွတ်ႈလႅဝ်းၵွၼ်းၶေႃမႃးတီႈဢင်းၵိတ်ႉ ႁူမ်ႈၵၼ် တႄႇမိူဝ်ႈ 1948၊ 1948 တေႃႇထိုင် 1962 ၼႆႉ မၼ်းပဵၼ်မိူင်းတီႇမူဝ်ႇၶရေႇသီႇမႃးပွၵ်ႈၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ပၢင်လိူၵ်ႈတင်ႈၼႆႉ ႁဝ်းယၢမ်ႈမီးမႃးသီႇပွၵ်ႈယဝ်ႉ။ ပွၵ်ႈၵမ်းၼႆႉ ဢၼ်တေမီးထႅင်ႈၼႆႉ ပဵၼ်ပွၵ်ႈထီႉႁႃႈၼႃႇ။ မိူဝ်ႈ 1952 ၸႅၼ်ႇဝႃႇရီႇၼၼ်ႉ ၵေႃႈယၢမ်ႈမီးပၢင်လိူၵ်ႈတင်ႈမႃးၼႂ်းမိူင်းႁဝ်း ပတ်းပိုၼ်ႉ မိူင်းတႆး မိူင်းမၢၼ်ႈ ၵူႈၸၢဝ်းၶိူဝ်း ပတ်းပိုၼ်ႉ။ ၼႂ်းၵႃႈ 250 တီႈ တီႈၼင်ႈၼႆႉ ၽသပလ ဢၼ်ပဵၼ်ၸုမ်းပီႈၼွင်ႉမၢၼ်ႈၶဝ်ၼၼ်ႉ ပႄႉ 147 တီႈၼင်ႈ၊ ၸၢဝ်းၶိူဝ်းႁဝ်းပႄႉ 33 တီႈၼင်ႈ။ ၽိူဝ်ႇထိုင် 27 ဝၼ်း ဢေႇပရႄႇ 1956 မႃးၵေႃႈ မီးထႅင်ႈပၢင်လိူၵ်ႈတင်ႈထႅင်ႈၵမ်းၼိုင်ႈ။ တီႈၼၼ်ႈၵေႃႈ မီးတီႈၼင်ႈ 250 တီႈ။ ၵႃႈၼၼ်ႉၼၼ်ႉ ၽသပလ ဢၼ်ပဵၼ်ပီႈၼွင်ႉမၢၼ်ႈၶဝ် တင်ႈပႃႇတီႇဝႆႉၼၼ်ႉ ဢွၼ်ႁူဝ်တင်ႈဝႆႉၼၼ်ႉ ပႄႉ 173 တီႈၼင်ႈ၊ ၸၢဝ်းၶိူဝ်းပႄႉ 48 တီႈၼင်ႈၼႃႇ။ ပၢင်လိူၵ်ႈတင်ႈပွၵ်ႈထီႉသၢမ်သမ်ႉ 6 ဝၼ်း ၾႅပ်ႉဝႃႇရီႇ 1960 ၼၼ်ႉ 250 တီႈၼင်ႈၼင်ႇၵဝ်ႇ။ မိူဝ်ႈၼၼ်ႉ ၸုမ်းၽသပလႃႉၼႆႉ မႃးတႅၵ်ႇပဵၼ်သွင်ၸုမ်းယဝ်ႉ ပဵၼ်ၸုမ်းတၢၼ်ႉသိၼ်းလႄႈ တီႇမႄး။ ဢၼ်ဢူးၼုဢွၼ်ႁူဝ်ၼၼ်ႉ ပဵၼ်ၸုမ်းတၢၼ်ႉသိၼ်း ဢၼ်ၼႆႉလႆႈယူႇ 159 တီႈၼင်ႈ။ ဢၼ်ဢူးၸေႃႇၺိင်း ဢူးပႃႉသူၺ်ႇ ဢွၼ်ႁူဝ်ဝႆႉၼၼ်ႉသမ်ႉ ပဵၼ်တီႇမႄး ဢၼ်ၼႆႉလႆႈယူႇ 42 တီႈၼင်ႈ။ မိူဝ်ႈၼၼ်ႉ ယတညၼႃႇ ၸုမ်းမိူင်းတႆးႁဝ်း ၸၢဝ်းၶိူဝ်းမိူင်းတႆးႁဝ်းသမ်ႉ လႆႈႁူၵ်းတီႈၼင်ႈ။ ဢၼ်ပဵၼ်ပႃႇတီႇတႆး ဢၼ်ၶဝ်ၸိုဝ်ႈဝႃႈပဵၼ်တၢင်တူဝ်တႆးၼၼ်ႉ လႆႈ 23 တီႈၼင်ႈ။ ပီႈၼွင်ႉမွၼ်းလႆႈသၢမ်တီႈၼင်ႈ။ မိူဝ်ႈပၢၼ်ၼၼ်ႉၼႃႇ ၵူၼ်းထဝ်ႈႁဝ်းယင်းတွင်းယူႇဝႃႈ ပုင်းၶဵဝ်ပုင်းလႅင်ၼႆ ပၢၼ်ၼၼ်ႉၼႃႇ။ မိူဝ်ႈၼၼ်ႉ တႆးၵေႃႈယၢမ်ႈပႄႉ 23 တီႈၼင်ႈၼႃႇ။ ၵမ်းထီႉသၢမ် ၵမ်းထီႉသီႇသမ်ႉ မိူဝ်ႈ 27 ဝၼ်း လိူၼ်မေႇ 1990 ဢၼ်ၼႆႉလႄႈ ၽႂ်ၵေႃႈႁူႉယူႇ မၼ်းလိုဝ်းလင်ဝႆႉယူႇ တိုၵ်ႉႁႃပူၼ်ႉမႃးၵူၺ်း။ မိူဝ်ႈၼၼ်ႉ တင်းသဵင်ႈသဵင်ႈ တေလႆႈလိူၵ်ႈတႃႇ ပဵၼ်တူဝ်တႅၼ်းတင်းမိူင်းၼႆႉ မီး 492 တီႈၼင်ႈ။ မိူဝ်ႈၼၼ်ႉ ၸုမ်း LND ဢမ်ႇၼၼ်ၵေႃႈ ၸုမ်းပႃႇတီႇ ဢွင်ႇသၢၼ်းသူႉၵျီႇၶဝ် ပႄႉယူႇ 392 တီႈၼင်ႈၼႃႇ။ ၸုမ်းတႆးႁဝ်း ၸုမ်းလုင်းၶုၼ်ထုၼ်းဢူးၶဝ် ပႄႉလႆႈ 23 တီႈၼင်ႈ၊ ရၶႅင်ႇ 11 တီႈၼင်ႈ၊ မွၼ်း ႁႃႈတီႈၼင်ႈ၊ ပီႈၼွင်ႉၶျၢင်း သၢမ်တီႈၼင်ႈ၊ ပီႈၼွင်ႉၶၢင် သၢမ်တီႈၼင်ႈ၊ ပီႈၼွင်ႉပဢူဝ်း သၢမ်တီႈၼင်ႈ၊ ပီႈၼွင်ႉၵယၢၼ်း ဢၼ်ဝႃႈပဵၼ်ၸိူဝ်ႉၸၢတ်ႈ ဢၼ်တၢင်ၸိူဝ်ႉၸၢတ်ႈၵယၢၼ်း ႁႂ်ႈတင်ႈပႃႇတီႇဝႆႉ သွင်တီႈၼင်ႈ၊ ပီႈၼွင်ႉၵယၢၼ်း ဢၼ်ဝႃႈပဵၼ်ၸိူဝ်ႉၸၢတ်ႈဝၢၼ်ႈမိူင်း ပႃႇတီႇၼၼ်ႉ သမ်ႉလႆႈသွင်တီႈၼင်ႈ၊ ၼႃႇၵ သွင်တီႈၼင်ႈ၊ ပီႈၼွင်ႉပဢူဝ်း ပီႈၼွင်ႉပလွင် ဢမ်ႇၼၼ်ၵေႃႈ တဢၢင်း လႆႈသွင်တီႈၼင်ႈ၊ ၸႂႃႇမီး လႆႈသွင်တီႈၼင်ႈ။